ပၼ်မႄႈႁဝ်းမႃး ဢွၼ်ၵၼ်ႁႃၶူဝ်းၶွင် ဢုတ်ႉၸႃႇပိတ်ႉၸေး လူင်းဝႆႉသေယဝ်ႉ ထိုင်တီႈတၢႆမႃး ႁႅင်းၶဝ်ဢမ်ႇဢဝ်ၵႂႃႇဝႃႈ။ မၼ်းဝူၼ်ႉၼႃႇ ထိုင်တီႈတၢႆမႃး ႁမ်ႉႁႅင်းၵွင်ဝႆႉ ပဵၼ်ဢုၵ်ႉသုၵ်ႉဢူၺ်ႈသူၺ်ႇ ဢၼ်ၵုၵ်ႉတေႇၵုၵ်ႉတႃႇမၼ်း ႁႂ်ႈၵွင်ဝႆႉ ႁမ်ႉဢမ်ႇဢဝ်ၵႂႃႇ။ ထိုင်တီႈၵဝ်မႃး ပၢၼ်ၵဝ်မႃး ႁမ်ႉတေ ဝူၼ်ႉဢၼ်ၼႆႉၼႃႇ တေႁမ်ႉဢမ်ႇဢဝ်ၵႂႃႇၼေႃႈ။ ထိုင်တီႈၵဝ်မႃးၵေႃႈ ႁမ်ႉတေႁႃဝႆႉ တေၵွင်ဝႆႉ ႁဵတ်းၸိူင်ႉၼႆၵႂႃႇၼႆႉ ဢမ်ႇသၢင်ႇထုၵ်ႇ။ ထိုင်တီႈလႄႈၵဝ်မႃးတႄႉ ၵဝ်တေဢဝ်ၵႂႃႇသဵင်ႈသဵင်ႈ တေဢဝ်ပၼ်ပူႇပၼ်မွၼ်ႇပၼ်မႅၼ်ႈႁဝ်းမႃး တေႃႇထိုင်ပၼ်ပေႃႈပၼ်မႄႈႁဝ်း တႃႇပွင်မီးတၢင်းၵႃႈၼႆႉၼႆႉ ၵဝ်တေဢဝ်ၵႂႃႇသဵင်ႈသဵင်ႈ။ ၵူၺ်းၼႃႇ လၢႆးဢဝ်ၵႂႃႇ ဢၼ်တေႁိုဝ်ႁိုဝ်ၼႆႉ မၼ်းဝူၼ်ႉ ဝူၼ်ႉ ၵူၼ်းႁဝ်းၼႆႉ ဢမ်ႇတွၼ်ႈဝူၼ်ႉၼႃႇ။ ၽြႃးလွင်းၼႆႉဝူၼ်ႉ ၸဝ်ႈသုမေႇထႃႇ ၼင်ႈႁေဝူၼ်ႉ တႃႇတေဢဝ်ၵႂႃႇၼႆႉ ၵဝ်တေႁိုဝ်ဢဝ်ၵႂႃႇ လွၵ်းလၢႆးတေႁိုဝ်ႁိုဝ် မၼ်းဝူၼ်ႉ။ ပေႃးတေဢဝ်ၵႂႃႇ ငိုၼ်းၶမ်းၼႆႉ ပၵတိၼႆႉ တေဢဝ်ၵႂႃႇၼႆႉ မၼ်းဢမ်ႇၸၢင်ႈဢဝ်ၵႂႃႇ တေႃႇတူဝ်ႁဝ်း ဢမ်ႇၸၢင်ႈဢဝ်ၵႂႃႇ ပေႃးတၢႆမႃး။ ၵူၺ်းၼႃႇ လူဝ်ႇလႅၵ်ႈဢဝ်ၼႆဝႃႈၼႃႇ လူဝ်ႇလၢႆႈဢဝ်ၼႆ မၼ်းတေဝႃႈၼႃႇ။ ပေႃးလၢႆႈႁဵတ်းၵုသူဝ်ႇ ပေႃးၼႆတႄႉ မၼ်းတေဝႃႈ တေၸၢင်ႈဢဝ်ၵႂႃႇ ၼႆၼႃႇၼေႃႈ။ ပေႃးပဵၼ်ၸိူင်ႉၼႆ ၶူဝ်းၶွင် ဢုတ်ႉၸႃႇပိတ်ႉၸေးၼႆႉ ၵဝ်တေဢဝ်လႅၵ်ႈႁဵတ်းၵုသူဝ်ႇပႅတ်ႈသဵင်ႈသဵင်ႈ။ ပေႃးပဵၼ်ၵုသူဝ်ႇ ပေႃးၼႆ တေပႃးၵႂႃႇၸွမ်းၵဝ်သဵင်ႈသဵင်ႈ။ လီဢၢမ်းၸႃႉပၢႆးဝူၼ်ႉၼႆၼႃႇ။ ပေႃးႁဵတ်းၸိူင်ႉၼႆ ၶွင်